မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 13 လိူၼ်ထူၼ်ႈ 11 2025 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပၢင်လိူၵ်ႈတင်ႈၼႆႉ ပဵၼ်လၢႆးတၢင်းမဵဝ်းလဵဝ် တႃႇတေၵႄႈလိတ်ႈပၼ်ႁႃၵၢၼ်မိူင်းႁႃႉၼႆၶႃႈ။ တီႈၼႂ်းပွင်ၵႂၢမ်း ၶဝ်ထတ်းသၢင်ၵၢၼ်မိူင်း ႁူဝ်ၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ၵွၼ်ႇပႆႇပဵၼ်မႃး ပၢင်လိူၵ်ႈတင်ႈမလေးသျႃး ယူႇတီႈတၼ်းႁႅင်း တူဝ်တႅၼ်းၶိုၵ်ႉတွၼ်း ၶွင်ဢႃႇသီႇယၼ်ႇသေလႄႈ တေႁွင်ႉပၢင်ၵုမ်ၵၼ်တင်း ၸိူဝ်းၸုမ်းၸၢဝ်းၵၢၼ်မိူင်း ၽၢႆႇၶတ်းၶၢၼ်ႉ တေႃႇတပ်ႉသိုၵ်းထႅင်ႈပွၵ်ႈၼိုင်ႈ လႅပ်ႈတေပဵၼ်ၼႂ်းလိူၼ်ၼႆႉ ဝူင်ႈထူၼ်ႈသၢမ်ၼၼ်ႉၵူၺ်း ဝႃႈၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းဝူင်ႈလိုၼ်းသုတ်း တေမႃးၼႆႉ မိူင်းဢိၼ်ႇတူဝ်ႇၼီးသျႃးၵေႃႈ တေႁွင်ႉပၢင်ၵုမ်ၵၼ်တင်း ၸိူဝ်းၸုမ်းၸၢဝ်းၶတ်းၶၢၼ်ႉ ၵူႈၸုမ်းၸုမ်း ၸဵမ်ဢၼ်ယူႇၼႂ်းမိူင်း ပႃးၼွၵ်ႈမိူင်း ႁႂ်ႈလႆႈတုမ်ႁူဝ်ၵၼ် ႁႃလၢႆးတၢင်းၵေႃႇသၢင်ႈၸိုင်ႈမိူင်း ႁႂ်ႈလႆႈလဵပ်ႈႁဵၼ်းလၢႆးၶဝ်ဢိၼ်ႇတူဝ်ႇ ႁဵတ်းႁိုဝ်ၵႄႈလိတ်ႈပၼ်ႁႃ ဢၼ်ပဵၼ်မႃးတီႈၼႂ်းၸႄႈလူင်ဢႃႇၶေႇၼၼ်ႉသေလႄႈ ဝူၼ်ႉသၢၼ်လၢႆးၵၢၼ်ၵႄႈၶႆပတိၶၢတ်ႈ တင်းမိူင်းမၢၼ်ႈၵႂႃႇ လူၺ်ႈလၢႆးတၢင်းၵတ်းယဵၼ် ဝႃႈၼႆၶႃႈဢေႃႈ။ မိူင်းဢိၼ်ႇတူဝ်ႇၼီးသျႃးၼႆႉ ဢဝ်ၶိူဝ်းၵူၼ်းဝႃႈၵေႃႈ ၼမ်လိူဝ်မိူင်းမၢၼ်ႈပဵၼ်လၢႆပုၼ်ႈ၊ ႁူဝ်ၼပ်ႉၵူၼ်းၵေႃႈ တေႃႇၼင်ႇၼၼ်၊ ၽၢႆႇၽႃႇသႃႇၵိူဝ်းယမ်ၵေႃႈ ပႅၵ်ႇပိူင်ႈ ႁိူင်ႇႁၢင်ႇၵၼ်ႁႅင်း ယၢၼ်ၼိူဝ်ၽႃႇသႃႇၵိူဝ်းယမ်သေလႄႈ တုၵ်းယွၼ်းၽၢတ်ႇဢွၵ်ႇၵေႃႈ ၺႃးမႃးယဝ်ႉ။ ၼႂ်းၵႄႈငဝ်းလၢႆးမိူၼ်ၼၼ်ႉ ၶဝ်ႁဵတ်းႁိုဝ် ၶဝ်ႁႃၵႄႈလိတ်ႈ တေႃႇထိုင်ပေႃးယူႇၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ် ၶိုၼ်ႈယႂ်ႇၼိမ်တဵင်ႈၼႆ ႁႂ်ႈဢဝ်တူဝ်ထူပ်းၶဝ် ႁဵတ်းပဵၼ်တွၼ်ႈသွၼ် ၸႅၵ်ႇၽႄပၼ်ၵူၼ်းမိူင်းမၢၼ်ႈၵႂႃႇ တေလႆႈဝႃႈၼၼ်ယူႇၼႆၶႃႈ။ တီႈၼႆႈ လီလႆႈၶႆႈၸႂ်ၸွမ်း ၶေႃႈၵႂၢမ်းဢၼ်ဝႃႈ ၵွၼ်ႇပႆႇပဵၼ်ပၢင်လိူၵ်ႈတင်ႈ ႁႂ်ႈလႆႈဢုပ်ႇပၢင်ၵုမ်ၵၼ်ၼၼ်ႉယူႇ။ သုတ်းတီႈတေႁဵတ်းပၢင်လိူၵ်ႈတင်ႈယဝ်ႉ တိုၵ်ႉဝႃႈလူဝ်ႇလႆႈဢုပ်ႇပၢင်ၵုမ်ၵၼ်ယူႇၼႆႉ ပေႃးၵဵပ်းတီႈပွင်ႇဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇၸႂ်ႈလၢႆးတၢင်းမဵဝ်းလဵဝ် တႃႇတေၵႄႈလိတ်ႈပၼ်ႁႃၼႆ တေဢမ်ႇၽိတ်းပိူင်ႈသေၼႆၶႃႈ။ ပၢင်လိူၵ်ႈတင်ႈဢၼ်တေတႄႇၸတ်းႁဵတ်းၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇၼၼ်ႉ ယူႇတီႈၸုမ်းၸၢဝ်းၶိူဝ်းဢႃႇသီႇယၼ်ႇ ဢမ်ႇလၢတ်ႈဝႃႈ သၢၼ်ၶတ်းသေတႃႉ ၵမ်ႉယၼ်ႁၼ်လီယူႇၼႆၵေႃႈ ဢမ်ႇလႆႈလၢတ်ႈပႃး။ လွင်ႈမွၵ်ႇႁွင်ႉဢႃႇသီႇယၼ်ႇ ႁႂ်ႈလႆႈပွႆႇၸုမ်းတူဝ်တႅၼ်း မႃးလူင်းလဵပ်ႈႁဵၼ်းၸွမ်းပၢင်လိူၵ်ႈတင်ႈၼႆၵေႃႈ တွပ်ႇဝႃႈ တေမၢႆတွင်းဝႆႉယူႇၼႆၵူၺ်း။ ယူႇတီႈမိူင်းၽႂ်မိူင်းမၼ်း တႅပ်းတတ်းႁင်းၶေႃသေလႄႈ ၸိူဝ်းၶႂ်ႈမႃးၵေႃႈတေမႃးၼၼ်ႉၶႃႈၼႃႇ။ ၸွမ်းလူၺ်ႈလၢႆးၵၢၼ်ၽွင်းၶဵဝ်သေလႄႈ ႁဵတ်းမူဢမ်ႇၸမ်ႉ ၼမ်ႉဢမ်ႇႁႂ်ႈၶုၼ်ႇၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈ ပေႃးၸႃႇတၢင်းၵႃႈၵွၼ်ႇပူၼ်ႉမႃးၸိုင် ဢႃႇသီႇယၼ်ႇၼႆႉ လႆႈဝႃႈၸႅင်ႈလႅင်းလိူဝ်ၵဝ်ႇမႃးတႄႉယူႇ။ ပၢင်လိူၵ်ႈတင်ႈၼႆႉ တေလႆႈမီးလွင်ႈတဵင်ႈထမ်း တေလႆႈပွင်ႇသႂ် တေလႆႈမီးသုၼ်ႇၶဝ်ႈႁူမ်ႈတင်းသဵင်ႈ ၸဵမ်ၸိူဝ်းၼႆႉ ဢမ်ႇၸႂ်ႈသၢႆၵႂၢမ်း ဢၼ်ၶဝ်ၵႆႉတူၵ်းလၢတ်ႈသေၼႆၶႃႈ။ တိုၵ်ႉတီႈၶဝ်သိုပ်ႇမၵ်းမၼ်ႈဝႃႈ ၵႃႈၸူဝ်ႈၸုမ်းသိုၵ်း ပႆႇယွမ်းႁဵတ်းၸွမ်း ၶေႃႈႁူမ်ႈတူၵ်းလူင်းႁႃႈၶေႃႈ တေပႆႇပၼ်မိၼ်းဢွင်ႇလၢႆႇ ၸိူဝ်းၸဝ်ႈၼႃႈတီႈၼႂ်းၸုမ်းလူင်ပွင်ၸိုင်ႈ ၶဝ်ႈႁူမ်ႈၸွမ်းပၢင်ၵုမ်ဢႃႇသီႇယၼ်ႇၼႆၵေႃႈလၢႆ ၸဵမ်မိူဝ်ႈၶဝ်ဢွၵ်ႇပၢၵ်ႇဝႃႈ ပၢင်လိူၵ်ႈတင်ႈၼႆႉ တေဢမ်ႇၸၢင်ႈႁုၵ်ႉၸၼ်ၼႆၼၼ်ႉ မိူၼ်တေလႆႈမၢႆထိုင်ဝႃႈ ၶဝ်ယိုၼ်ယၼ်ပၼ်ၸွမ်းသိုၵ်း မီးသုၼ်ႇလႆႈႁဵတ်းပၢင်လိူၵ်ႈတင်ႈ ပဵၼ်တၢင်းၵၢၼ်ယူႇၼႆၶႃႈ။ ၼႂ်းဢႃႇသီႇယၼ်ႇ ဢၼ်မီးပိူင်ၵိၼ်ၵႅၼ်ႇဝႃႈ ၵူႈၸုမ်းႁပ်ႉၽွမ်ႉၸွမ်း ၸင်ႇမၵ်းမၼ်ႈပဵၼ်ၶေႃႈတူၵ်းလူင်းလႆႈၼၼ်ႉ ဢမ်ႇတူၵ်းၵၼ်ၵေႃႈ ပွင်ႇၸႂ်ယူႇ။ ႁွႆးဝႃႈ မီးၵိူင်းသၢႆႉၵိူင်းၶႂႃ ဢၼ်လူမ်ႉၸွမ်းၽၢႆႇမိူင်းၶႄႇလႄႈ ၽၢႆႇတၢင်းတူၵ်းယူႇၼႆၶႃႈ။ မလေးသျႃးလႄႈ ဢိၼ်ႇတူဝ်ႇၼီးသျႃး ဢၼ်မွၵ်ႇႁွင်ႉၸိူဝ်းၸုမ်းၸၢဝ်းၶတ်းၶၢၼ်ႉသေလႄႈ တေႁဵတ်းပၢင်ၵုမ် ၽၢၼ်ႉႁႃတၢင်းၵေႃႇသၢင်ႈၸိုင်ႈမိူင်း လူၺ်ႈလၢႆးၵတ်းယဵၼ်ၵႂႃႇၼႆလူး ၸွင်ႇတေၸၼ်လၢၵ်ႈႁႂ်ႈထိုင်တီႈ လႆႈၸၼ်ႉၶၵ်ႉပဵၼ်ၵၢၼ်တႄႉယူႇႁိုဝ် ဢွၵ်ႇၶေႃႈထၢမ်လႆႈငၢႆႈသေလႄႈ တွပ်ႇလၢတ်ႈၵၼ် ဢိူဝ်ႈ ႁိုဝ်ဢမ်ႇတႄႉ တိုၼ်းယၢပ်ႇယဝ်ႉၼႆၶႃႈ။ ဢုပ်ႇၵုမ်ၵၼ်ဢၼ်ဝႃႈၼႆႉ သွင်ပႃႈသွင်ၽၢႆႇ လူဝ်ႇလႆႈႁပ်ႉႁူမ်ႈၶဝ်ႈပႃးလူး ထႃႈဝႃႈတပ်ႉသိုၵ်းဢမ်ႇပႃးမႃး တေႁဵတ်းႁိုဝ်ပဵၼ်ၵၢၼ်လႆႈၼႆၶႃႈ။ ပၢင်လိူၵ်ႈတင်ႈၼႆႉၵူၺ်း ၸင်ႇပဵၼ်ႁူးဢွၵ်ႇၵၢၼ်မိူင်းၼႆ ၸွမ်းၼင်ႇမိူင်းၶႄႇပၼ်ႁွႆးဝႆႉၼၼ်ႉ ႁူးမၼ်းၵၼ်ႉၵူၵ်ႉႁဵတ်းယဝ်ႉလေႃႇ။ ၸူဝ်ႈၵႃႈတိုၵ်ႉမီးမိူင်းၶႄႇလႄႈရတ်ႉသျႃး ၵမ်ႉယၼ်ပၼ်ႁႅင်းယူႇတႄႉၵေႃႈ တႃႇမၼ်းတေယွမ်းႁပ်ႉ ဢုပ်ႇၸွမ်းၽၢႆႇၶတ်းၶၢၼ်ႉပိူင်ယႂ်ႇမၼ်း ၸိူင်ႉၼင်ႇ CRPH NUCC ၶဝ်ၼၼ်ႉ တိုၼ်းဝႃႈ တိုၼ်းဢမ်ႇမီးတၢင်းမၼ်းၼႆၶႃႈ။ ၵူၺ်းၵႃႈဝႃႈ ပၢင်လိူၵ်ႈတင်ႈၼႆႉ တေယဝ်ႉတူဝ်ႈမိူဝ်ႈလႂ်ၼႆ ဢမ်ႇၸၢင်ႈဝႃႈ။ ပွၵ်ႈၼိုင်ႈလႄႈပွၵ်ႈသွင်တႄႉၵေႃႈ ဢွၵ်ႇဝႆႉလွင်ႈၶၢဝ်းယၢမ်းယဝ်ႉၵေႃႈ ပွၵ်ႈသၢမ်သမ်ႉ တေပဵၼ်မိူဝ်ႈလႂ် ဢၼ်ၼႆႉတႄႉ ဢမ်ႇပႆႇလႆႈႁူႉၸွမ်းၼႆၼေႃႈ။ တၢမ်တူဝ်ၵေႃႉၶႂ်ႈႁဵတ်း ယင်းပႆႇၸၢင်ႈဢွၵ်ႇပၢၵ်ႇ ၸင်ႇၼၼ် ဝၢႆးပၢင်လိူၵ်ႈတင်ႈယဝ်ႉ တေဢမ်ႇမီးပၢင်တိုၵ်းသိုၵ်းသိူဝ် မၢၼ်ႈမိူင်းတေၼိမ်ယဵၼ်ၼႆ ဢမ်ႇမီးၽႂ်လၢတ်ႈလႆႈၼႆၶႃႈ။ ၶႃႈတႄႉၵေႃႈ ယုမ်ႇယမ် ႁူဝ်ပၢၵ်ႇပႃႇသဵၼ်ႇဝႃႈ ၼႂ်းမိူင်းႁူမ်ႈတုမ်ၼႆႉ ဢမ်ႇပႆႇၸၢင်ႈၵတ်းယဵၼ်လႆႈ ပေႃးဝႃႈ ဢမ်ႇပႆႇပႃးၵူႈမူႇၵူႈၸုမ်း ဢမ်ႇပႆႇမႄးပိူင် ဢမ်ႇပႆႇမႄးပၵ်းပိူင် ဢၼ်ၵူႈမူႇၵူႈၸုမ်း ၶႂ်ႈလႆႈၶႂ်ႈပဵၼ်ၼႆၼေႃႈ။ ၵွပ်ႈဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇၸႂ်ႈလၢႆးၵႄႈလိတ်ႈပၼ်ႁႃ မဵဝ်းလဵဝ် ၶေႃႈၶေႃႈၼၼ်ႉယဝ်ႉ။ ၵူၺ်းၵႃႈ တႄႇၼႂ်းပီမႂ်ႇ ၼႂ်းပီ 2026 ၵႂႃႇၼႆႉ ၽိလိပ်ႉပိၼ်း တေၶိုၼ်ႈပဵၼ်ႁူဝ်ၼႃႈဢႃႇသီႇယၢၼ်ႇယဝ်ႉလႄႈ ယၢၼ်ၼိူဝ်လွၵ်းၸုၵ်း ၽိလိပ်ႉပိၼ်း ၸမ်ၸႂ်ၵၼ်တင်း USA လႄႈ တေၸၢင်ႈမုင်ႈမွင်းလႆႈ လွၵ်းၵၢၼ်ႁႅင်းဢီးၶွင်မၼ်း ဢၼ်မႅၵ်ႇၶႃ USA လႄႈ မိပ်ႇငႅၼ်းတေႃႇၵၢၼ်ၵျႃးၽႅၼ်ႉ လႄႈ ၵၢၼ်ၵႃႉၵူးတေႃႉသူင်ႇယႃႈမဝ်းၵမ် ဢၼ်သူၼ်သၢၼ် ယုင်ႈယၢင်ႈၸွမ်းၵႄႈတပ်ႉသိုၵ်း လႄႈ ၸိူဝ်းၸုမ်းၸၢဝ်းလုၵ်ႈၼွင်ႉမၼ်းၼၼ်ႉယူႇဢမ်ႇႁၢင်ႉၼႆၶႃႈ။ ၸင်ႇၼၼ် တိုၵ်ႉတီႈပၢင်လိူၵ်ႈတင်ႈပဵၼ်တႄႉယူႇၵေႃႈ ဝၢႆးယဝ်ႉတူဝ်ႈၵႂႃႇ ၸွင်ႇတေၸၢင်ႈမုင်ႈမွင်းလႆႈ လွင်ႈၼိမ်တဵင်ႈၵတ်းယဵၼ်ႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ႁၼ်တေႃႇယၢမ်းလဵဝ် ပႆႇလၢမ်းႁၼ်သၢႆသီငဝ်းၼၢမ်းသေၶႅၵ်ႇသေၶႆႈၵွၼ်ႇ တေလႆႈဝႃႈၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈထတ်းသၢင်ၵၢၼ်မိူင်းႁူဝ်ၼိုင်ႈၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းၸၢႆးသွင်ၵေႃႉၼႆၶႃႈၼေႃႈ ၶဝ်ႈၸူၼ်ႁၢၼ်ႉၶၢႆၶမ်း ၵၢင်ဝဵင်းပၢင်ဢူးလူင် ယိုဝ်းၵူၼ်းပႂ်ႉႁူမ်ႇလူမ်ႈ တၢႆထိုင်တီႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 11 2025 ဝၼ်းပုတ်ႉ ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼႆႉ ၵူၼ်းၸၢႆးသွင်ၵေႃႉ ယိပ်းၵွင်ႈၶဝ်ႈၸူၼ်ႁၢၼ်ႉၶၢႆၶမ်း ဢွင်ႇသပႄႇ တီႈၵၢင်ဝဵင်းပၢင်ဢူးလူင် ၵူၼ်းပႂ်ႉႁူမ်ႇလူမ်ႈႁၢၼ်ႉၶၢႆၶမ်း ထဝ်ႈၸၢႆးၵေႃႉၼိုင်ႈ ၺႃးယိုဝ်းတၢႆထိုင်တီႈၼႆၶႃႈ။ ၵူၼ်းၸၢႆးသွင်ၵေႃႉၼၼ်ႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ် တိုဝ်းမၢၵ်ႇႁူဝ်လူတ်ႉၶိူင်ႈတင်းသွင်သေလႄႈ ယိပ်းၵွင်ႈၶဝ်ႈၸူၼ်ၼႂ်းႁၢၼ်ႉၶၢႆၶမ်း ၽွင်းမိူဝ်ႈၵူၼ်းပႂ်ႉဢဝ်ႁူမ်ႇလူမ်ႈႁၢၼ်ႉၶၢႆၶမ်း မႃးႁႄႉႁၢမ်ႈၵေႃႈ ၵူၼ်းၸၢႆးသွင်ၵေႃႉၼၼ်ႉ ပေႃႉထုပ်ႉသေလႄႈ ဢဝ်ၵွင်ႈၸမ်ႈယိုဝ်းသႂ်ႇသေ ၵူၼ်းပႂ်ႉႁူမ်ႇလူမ်ႈၼၼ်ႉ တၢႆထိုင်တီႈၼႆၶႃႈ။ ၽူႈၸၢႆးဢဝ်ႁူမ်ႇလူမ်ႈဢၼ်ၺႃးယိုဝ်းတၢႆၼၼ်ႉ ပဵၼ်ဢူးၸဵင်ႇဝိၼ်း ဢႃႇယု 58 ပီၼႆၶႃႈ။ ၵူၼ်းယူႇသဝ်းႁိမ်းႁွမ်းၼၼ်ႉ ႁူမ်ႈၵၼ်တီႉၺွပ်းလႆႈ ၵူၼ်းၸူၼ်ၵေႃႉၼိုင်ႈ ပဵၼ်ဢွင်ႇၼၢႆႇမဵဝ်း ဢႃႇယု 30 ပီ ယူႇတီႈဝဵင်းၽႃၵၢၼ်ႉ မိူင်းၶၢင် ၵွၼ်ႇပၢႆႈလွတ်ႈၵႂႃႇသမ်ႉ ပဵၼ်မဵဝ်းၵီး ၵူၼ်းဝဵင်းလိူဝ်ႇ မၼ်းတလေး မၼ်းၸၢႆး လႆႈၶမ်းသေလႄႈ ပၢႆႈလွတ်ႈဝႆႉ ၶမ်းတႄႉၵေႃႈ ပႃးၵႂႃႇၸွမ်း လၢႆၵႅပ်ႈ ၵိုင်ႇငိုၼ်းၵႃႈႁိုဝ် ပႆႇမီးၽႂ်ယိုၼ်ယၼ်လႆႈၼႆၶႃႈ။ ဝဵင်းပၢင်ဢူးလူင်ၼႆႉ ပဵၼ်ဝဵင်းဢၼ်မီးၸၼ်ႉၸွမ်သိုၵ်းမၢၼ်ႈ သိုၵ်းမၢၼ်ႈယူႇသဝ်းတူင်ႉၼိုင်ၵုမ်းၵမ်ဝႆႉၼႅၼ်ႈၼႃ ပလိၵ်ႈမၢၼ်ႈဢဝ်ႁူမ်ႇလူမ်ႈဝႆႉၵူႈတီႈၵူႈယွမ်ႇ ယၢမ်းလဵဝ်ပဵၼ်ၽွင်းႁၢင်ႈႁႅၼ်းတႃႇပၢင်လိူၵ်ႈတင်ႈၼႆလႄႈ လွင်ႈႁူမ်ႇလူမ်ႈယိင်ႈၶႅၼ်းၼႅၼ်ႈၼႃၼႆၶႃႈၼေႃႈ။ ၼႂ်းငဝ်းလၢႆးၸိူင်ႉၼႆ ယင်းတိုၵ်ႉမီးၵူၼ်းၸူၼ်ႁၢၼ်ႉၶၢႆၶမ်း ၶဝ်ႈၸူၼ်သေလႄႈ ပၢႆႈလွတ်ႈလႆႈလွတ်ႈၽေးၼႆယူႇတႄႉ ၵူၼ်းၸူၼ်ၸိူဝ်းၼႆႉ လႅပ်ႈပဵၼ်ၵူၼ်းဢၼ်ၵဵဝ်ႇၵွင်ႉၵၼ်တင်းပလိၵ်ႈမၢၼ်ႈ သိုၵ်းမၢၼ်ႈၶဝ်ၵူၺ်းၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဝၢႆးပဵၼ်လွင်ႈၸူၼ်ႁၢၼ်ႉၶၢႆၶမ်းယဝ်ႉ ၵူၼ်းမိူင်းၼႅတ်ႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈယူႇသေတႃႉ ၽၢႆႇပလိၵ်ႈသိုၵ်းမၢၼ်ႈ ၼၢၼ်းမႃးထိုင် ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ မိူၼ်ၼႆၵူၺ်းၼင်ႇၵဝ်ႇ ၼႂ်းဝူင်ႈၼႆႉၵူၺ်း ၵူၼ်းၸၢႆးသွင်ၵေႃႉ ယိပ်းၵွင်ႈၵၢင်ႇၸူၼ်ႁၢၼ်ႉၶၢႆၶမ်း ႁိမ်းၵၢတ်ႇဝဵင်းမိူင်းသူႈ သုမ်းပႃးၵႂႃႇငိုၼ်း 100 သႅၼ်ပၢႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵူၼ်းၸူၼ် ပူႇလၵ်ႉၵူၼ်းၸူၼ်လိူင်ႇၼမ်ၼႆၶႃႈၼေႃႈ တီႈၼႂ်းမိူင်းႁူမ်ႈတုမ်ၼႆႉ မီးလွင်ႈလွတ်ႈၽေးၼႆၶႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်မီးၶမ်းၼႆၵေႃႈ ယႃႇပေႁွႆႈပျႃးၼႄပိူၼ်ႈၼႃႇၼေႃႈ။ ႁဝ်းၶႃႈသုမ်းၶမ်းႁဝ်း ႁဝ်းၶႃႈၸၢင်ႈၼႄသုမ်းၶမ်းႁဝ်းၵူၺ်းဢမ်ႇၵႃး သုမ်းပႃးၼိူဝ်ႉလိူတ်ႈသၢႆၸႂ်ႁဝ်းထႅင်ႈၵွၼ်ႇၼႆၶႃႈ။ ဢၼ်ၼႆႉတႄႉၵေႃႈ တၢင်းသိုဝ်ႇၶၢဝ်ႇၶႃႈ ၶႂ်ႈယွၼ်းပၼ်ၾၢင်ႉဝႆႉၸိူင်ႉၼႆၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႄႈ မႂ်ႇသုင်ၶႃႈ။ ရတယ်။